ၶႃႈ မိူဝ်ႈၼႆႉ ထူပ်းၺႃးၶႃႈထႅင်ႈ ၼႂ်းတွၼ်ႈတေမႃးသွၼ်သႂ်ႇၶေႃႈၵႂၢမ်း ႁၢင်ႈလီလီ သတၢႆႇလႆႈလႆႈၼႆၶႃႈၼေႃႈ။ ၼႆႉ ပီႈပီႈၼွင်ႉၼွင်ႉၶဝ် ၼႆႉၵေႃႈ ၶဝ်ၶႃႈ ဢေႃႈၶႃႈ ဢွၼ်တၢင်းပႆႇၵႂႃႇႁဵတ်းၼႄ ၸွမ်းၵၼ်ၶႃႈၼႆႉ ယွၼ်းႁႂ်ႈပီႈၼွင်ႉဢူၺ်းၵေႃႉၶဝ် သမ်ႉလႆႈၸႂ်ၼႆ ႁႂ်ႈၵူတ်းလၢႆႉ ၵူတ်းသျႄးပၼ်ၽွင်ႈၶႃႈၼေႃႈ။ လႄႈ ၵမ်းလိုၼ်း ယႃႇလိုမ်း ၵူတ်းတိတ်းတၢမ်း ဢမ်ႇၼၼ် သပ်ႉသၶရၢႆႉ ဢၼ်ဝႃႈၼၼ်ႉၶႃႈၼေႃႈ။ ၼႃႇ ႁႂ်ႈတေမီး ပေႃးတေဢမ်ႇလႆႈတူၵ်းလိုၼ်း ၶလိပ်ႉၶႃႈလူင်းထႅင်ႈ မိူဝ်ႈတၢင်းၼႃႈၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းၸွမ်းၵၼ်ၶႃႈ ဝႃႈတေၵႂႃႇသႂ်ႇၶေႃႈၵႂၢမ်း တီႈလႂ်ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ လႃႈသုတ်း ႁဝ်းၶႃႈ ၶဝ်ႈမႃးၼႂ်းၶေႃႈၵႂၢမ်းၼႆႉၶႃႈ တၢင်းတႂ်ႈၼႆႉၶႃႈ ၼႆႉၶႃႈ တီႈၶႃႈဝူင်းဝႆႉၶႃႈၼေႃႈ ၶဝ်ႈၵႂႃႇၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းမိူဝ်ႈႁဝ်းပႆႇသႂ်ႇတူဝ်လိၵ်ႈၼၼ်ႉ မၼ်းပႆႇမီးသင်ၶႃႈၼေႃႈ။ ၶႃႈတေတဵၵ်းတူၺ်းပၼ်ၶေႃႈၵႂၢမ်းသေ ၶေႃႈၵႂၢမ်းၼိုင်ႈၶႃႈၼေႃႈ။ တဵၵ်းလႂ်ၵေႃႈလႆႈၶႃႈၼေႃႈ။ ၶႃႈတေတဵၵ်းၼိုင်ႈၼႆၶႃႈ။ ၼႆၶႃႈၼႃႇ။ တီႈၼႆႈမၼ်းတေပႆႇမီးသင်ၶႃႈၼေႃႈ။ မၼ်းတေပႆႇမီးသင်ၶႃႈ၊ တေပႆႇမီးၸိုဝ်ႈႁဝ်းၶႃႈၼေႃႈ။ ႁဝ်းၶႂ်ႈၵႂႃႇသႂ်ႇၶိူင်ႈမၢႆဝႃႈ သႂ်ႇလိၵ်ႈတႆးၵေႃႈလႆႈ လိၵ်ႈသင်ၵေႃႈလႆႈၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်တေပဵၼ်ၼႆၶႃႈၼေႃႈ၊ မိူဝ်ႈႁဝ်းပႆႇၵႂႃႇသႂ်ႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵႂႃႇသႂ်ႇၸွမ်းၵၼ်ၶႃႈ။ ၵႂႃႇသႂ်ႇလႆႈတီႈလႂ်ၶႃႈလႃႇ ပေႃးဝႃႈၼႆၸိုင် တၢင်းၼိူဝ်ၼႆႉၶႃႈ ၽၢႆႇၶႂႃမိုဝ်းၶႃႈ။ ၼႆႉၶႃႈ ၶႂႃမိုဝ်းသၢမ်ၶိတ်ႇၶႃႈၼေႃႈ၊ သၢမ်တုမ်ႇ ၼႆႉၶႃႈ ၶႃႈ ဢေႃႈၶႃႈ မႃးတၢင်းတႂ်ႈသုတ်းသုတ်းၶႃႈ တီႈဝႃႈၵၢၼ်တင်ႈၶႃႈၼေႃႈ။ ဢေႃႈၶႃႈ ၶဝ်ႈမႃးၵၢၼ်တင်ႈၶႃႈ ယဝ်ႉၵေႃႈ တၢင်းတႂ်ႈသုတ်းသုတ်းမိူၼ်ၵၼ်ၶႃႈ ၶၼ်သုင်ၼႆႉၶႃႈၼေႃႈ။ ဢေႃႈၶႃႈ ပေႃးၶဝ်ႈမႃးၼႂ်းၶၼ်သုင်ယဝ်ႉ မႃးတီႈၼႆႈၶႃႈ မႃးတီႈဝႃႈလၢႆးသဵၼ်ႈၼႆႉၶႃႈၼေႃႈ။ ၼႆႉၶႃႈ လၢႆးသဵၼ်ႈၶႃႈၼေႃႈ။ ဢေႃႈၶႃႈ ႁဝ်းၵေႃႈၶဝ်ႈၵႂႃႇတီႈၼႆႈၶႃႈ။ ဢေႃႈၶႃႈ ပေႃးဝႃႈႁဝ်းပႆႇလႆႈၸႂ်ႉသေပွၵ်ႈၼႆ မၼ်းတေပိၵ်ႉဝႆႉၶႃႈၼေႃႈ။ ဢေႃႈၶႃႈ မႃးတဵၵ်းပိုတ်ႇၶႃႈ တဵၵ်းပိုတ်ႇတူဝ်ၼႆႉၶႃႈ ၼႆႉၶႃႈ တဵၵ်းပိုတ်ႇယဝ်ႉၵေႃႈ ၵေႃႈဝႃႈၶႃႈယၢမ်ႈသႂ်ႇၸိုဝ်ႈ သႂ်ႇလၢႆးသဵၼ်ႈ မိူၼ်ၸိူင်ႉဝႃႈ ၶိူင်ႈမၢႆဝႆႉ ပွၵ်ႈၼိုင်ႈယဝ်ႉၼႆလႄႈ မၼ်းတေမီးၸိုဝ်ႈၶဝ်ႈဝႆႉၶႃႈၼေႃႈ။ ဢေႃႈၶႃႈ ၸိုဝ်ႈဝႃႈ မၢဝ်ႇတႆး KC ၼႆႉၶႃႈၼေႃႈ။ ဢေႃႈၶႃႈ ၽၢၵ်ႇတိတ်းတၢမ်းလႆႈတၢင်း ယူႇထုပ်ႉ ၽွင်ႈလႆႈၶႃႈၼႃႈ။ မၼ်းၵေႃႈ ၸၢႆးဢွင်ႇ KC ၼႆႉၵေႃႈလႆႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ ပီႈၼွင်ႉၶဝ်ၶႃႈ ဢူၺ်းၵေႃႉၶဝ်ၶႃႈ ၶဝ်ၵေႃႈ တႅမ်ႈလိၵ်ႈၵၼ်ၼႆလႆႈၶႃႈၼေႃႈ။ ၶႃႈ ၶဝ်ႈၵၼ်ၼႆၶႃႈ။ ဢေႃႈၶႃႈ ၶဝ်တေသႂ်ႇဝႆႉၼႆၶႃႈၼေႃႈ။ မီးယူႇ ဢူဝ်ႈ ၼႆႉၶႃႈ တႆးၼႆႉၼေႃႈ။ ဢေႃႈ တႆး KC ၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၶဵၼ် ပေႃးၶႃႈတႅမ်ႈယဝ်ႉၵေႃႈ တဵၵ်းတူၵ်းလူင်းၶႃႈၼေႃႈ ၽၢႆႇၶႂႃ ၼႆႉၶႃႈ။ ဢေႃႈၶႃႈ ဢေႃႈၶႃႈ ဢွၵ်ႇမႃးတူၺ်းမိူၼ်ၵၼ်ၶႃႈၼႆႉ ပဵၼ်ယဝ်ႉၵႂႃႇၶႃႈၼေႃႈ။ ပဵၼ်ၶႅမ်ႉလဵဝ်ၵႂႃႇၶႃႈ ၼႆႉၶွင်လင်ၶႃႈ ၼႆႉၶႃႈ။ ဢေႃႈၶႃႈ ဢေႃႈၶႃႈ ဢွၵ်ႇၶႃႈ ၼႆႉၵေႃႈလႆႈၶႃႈ ဢွၵ်ႇၵေႃႈလႆႈၶႃႈၼေႃႈ။ ဢေႃႈၶႃႈ ႁဝ်းၵေႃႈ ၶဝ်ႈၶိုၼ်းၼႂ်းၶေႃႈၵႂၢမ်းၼိုင်ႈ ဢေႃႈၶႃႈ ၼႆႉၶႃႈ။ ဢေႃႈၶႃႈ ၼႂ်းၶေႃႈၵႂၢမ်းတူဝ်ၼႆႉ ႁဝ်းၶႃႈ ၼဵၵ်းသွင်ႇလႂ်ၵေႃႈလႆႈၶႃႈၼေႃႈ။ ၼဵၵ်းတူၺ်းၶႃႈ မၼ်းတေမီးၸိုဝ်ႈမႃးၶႃႈၼႃႈ။ မိူဝ်ႈၵႆႈ ၶႃႈၼႆႉ မၼ်းပႆႇမီးသင်ၶႃႈၼေႃႈ၊ မီးႁၢင်ႈပဝ်ႇဝႆႉၶႃႈ။ ၶႃႈ ၶဝ်ႈၵႂႃႇတူၺ်းၼႂ်းၼႆႉၶႃႈၼေႃႈ။ ၼႆႉၶႃႈ တင်ႈတႄႇတေလႆႈၶၼ်ၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ၼႆႉ တီႈၶႃႈ ပႃးသႂ်ႇမိူဝ်ႈၵႆႈၶႃႈၼေႃႈ။ ၶႃႈ ဢေႃႈၶႃႈ ၵေႃႈမီးၼင်ႇၼႆၵူၺ်းၼင်ႇၶႃႈၵေႃႈၼေႃႈ။ သင်ဝႃႈ ဢူၺ်းၵေႃႉလႄႈ ပီႈပီႈၼွင်ႉၼွင်ႉၶဝ် သူၼ်ၸႂ်လႆႈၸႂ်ၼႆၵေႃႈ ၶဝ်ၵေႃႈႁဵတ်းၸွမ်းလႆႈၶႃႈၼေႃႈ၊ ငၢႆႈငၢႆႈၶႃႈ။ ဢေႃႈၶႃႈ သင်ဝႃႈလႆႈၸႂ်ၶလိပ်ႉၼႆႉၼႆ ယႃႇလိုမ်းၵူတ်း သပ်ႉသၶရၢႆႉ လႄႈ ၵူတ်းႁိင်ႇပၼ် ႁိမ်းၼၼ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ၊ ၸင်ႇၵွႆႈထူပ်းၵၼ်ၼႂ်းၶလိပ်ႉၼႃႈၶႃႈၼေႃႈ။ ဢေႃႈၶႃႈ။